ၸၢင်ႈသူဝူၼ်ႉဝႃႈ ၸၢတ်ႈပၢၼ်သူ လႆႈတုၵ်ႉၶၶၢၼ်ၸႂ်ၼႆ ႁႂ်ႈထွမ်ႇတူၺ်းၶိုၼ်း ပိုၼ်းၼၢင်းပတႃႇၸႃႇရႃႇ ၼႆႉပဵၼ်ၼၢင်းယိင်းၵေႃႉၼိုင်ႈ ဢၼ်လႆႈထူပ်းပၼ်ႁႃလူႉသုမ်း ၼႂ်းၽဝတင်းၸၢတ်ႈပၢၼ် ထိုင်တီႈလႆႈပဵၼ်ၵူၼ်းယွင်ႇၵမ်းသိုဝ်ႈ။ တီႈသုတ်း မၼ်းၼၢင်းလႆႈထူပ်းႁၼ်ၽြႃးပဵၼ်ၸဝ်ႈသေ လႆႈတြႃးပေႃးတေႃႇပေႃးပဵၼ်ၸဝ်ႈရႁၼ်းတႃႇယဝ်ႉ။ ၽဝပၢၼ်မိူဝ်ႈလဵၵ်ႉ ၼၢင်းပတႃႇၸႃႇရႃႇ ၼႆႉပဵၼ်လုၵ်ႈယိင်းသထေးလူင် တီႈမိူင်းသႃႇဝတ်ႉထိ။ မၼ်းၼၢင်းၵေႃႈမီးႁၢင်ႈၽၢင် ႁၢင်ႈလီႁၢင်ႈငၢမ်းတႄႉတႄႉ။ ပေႃႈမႄႈမၼ်းၼၢင်း ၶိုင်ဢၢင်ႈယုၵ်ႉယွင်ႈပၼ်လုၵ်ႈၸၢႆးသထေးၼင်ႇၵဝ်ႇ။ ၵူၺ်းၵႃႈ မၼ်းၼၢင်းသမ်ႉလၵ်ႉမီးၸူႉ တၢင်းႁၵ်ႉၸွမ်းၵူၼ်းႁၢပ်ႇၵၢၼ် ႁိုဝ် ၵူၼ်းၸႂ်ႉၼႂ်းႁိူၼ်းတူဝ်ၵဝ်ႇဝႃႈၼႆ။ မိူဝ်ႈပေႃႈမႄႈတေဢဝ်မၼ်းၼၢင်း တေၼႃႈႁေႃတေႃႇႁိူၼ်းၸွမ်းလုၵ်ႈၸၢႆးသထေးၵေႃႉၼၼ်ႉ မၼ်းၼၢင်းၸင်ႇလၵ်ႉပၢႆႈၵႂႃႇၸွမ်းၵေႃႉႁၵ်ႉမၼ်းၼၢင်း ဢၼ်ပဵၼ်ၵူၼ်းၸႂ်ႉၼႂ်းႁိူၼ်းယူႇယဝ်ႉ။ ဝၢႆးသေလုၵ်ႈယိင်းသထေး ဢၼ်ယၢမ်ႈပႆၼိူဝ်ၵွင်ငိုၼ်းၵွင်ၶမ်း တေၵႂႃႇယူႇတီႈမူႇဝၢၼ်ႈၼွၵ်ႈ ႁဵတ်းသူၼ်ႁဵတ်းၼႃး ႁႃၽိုၼ်းတၵ်းၼမ်ႉၵူၺ်း ၸၢတ်ႈပၢၼ်လႅၵ်ႈလၢႆႈတီႈၼႆႈ။ မိူဝ်ႈမၼ်းၼၢင်းပႃးတွင်ႉလုၵ်ႈၵေႃႉဢွၼ်တၢင်း လႄႈ မၼ်းၼၢင်းၶႂ်ႈပွၵ်ႈမိူဝ်းႁိူၼ်း လဵင်ႉလုၵ်ႈတီႈႁိူၼ်းပေႃႈမႄႈဝႃႈၼႆ။ ၵူၺ်းၵေႃႈ ပဵၼ်ၸဝ်ႈၽူဝ် ဝူၼ်ႉဝႃႈ သင်ၵႂႃႇၽူဝ်ႇၼႄၼႃႈပၼ်ပေႃႈၸဝ်ႈ တေဢဝ်တၢႆတႄႉ ၸင်ႇလႆႈႁႃၶေႃႈဢၢင်ႈၶေႃႈၵႄႈလိတ်ႈၵႂႃႇတိၵ်းတိၵ်း။ ထိုင်ဝၼ်းၼိုင်ႈမႃး ၽူဝ်ဢမ်ႇယူႇႁိူၼ်း မၼ်းၼၢင်းၸင်ႇလၵ်ႉပႃးတွင်ႉ ပၢႆႈပွၵ်ႈမိူဝ်းႁိူၼ်းၶိုၼ်း။ ၵူၺ်းၽူဝ်ၵေႃႈႁူႉၼႅတ်ႈလမ်းၵႂႃႇဝၼ်းယူႇ မၼ်းၼၢင်းၵေႃႈလႆႈတွင်ႉၸဵပ်း လႄႈ လဵင်ႉလုၵ်ႈတီႈၵၢင်ပႃႇ။ လဵင်ႉယဝ်ႉၵေႃႈ လႆႈပႃးၵၼ်ပွၵ်ႈမိူဝ်းၶိုၼ်းႁိူၼ်းတီႈဝၢၼ်ႈၼွၵ်ႈမိူၼ်ၵဝ်ႇ။ ၶၢဝ်းယၢမ်းပူၼ်ႉၵႂႃႇလၢႆပီ မၼ်းၼၢင်းလႆႈၸပ်းတွင်ႉလုၵ်ႈၵေႃႉထီႉသွင် လႄႈ ပၢႆႈပွၵ်ႈမိူဝ်းႁိူၼ်းၶိုၼ်းထႅင်ႈပွၵ်ႈၼိုင်ႈ။ ၽူဝ်ၵေႃႈလႆႈၼႅတ်ႈလမ်းၸွမ်း ၵူၺ်းပွၵ်ႈၼႆႉ ပဵၼ်တီႈတႄႇငရၢႆးမိူင်းၵူၼ်းဝႃႈၼႆ။ ၸွမ်းတၢင်းမီးၽူၼ်လူမ်းႁႅင်းပတ်ႉ ႁႃယႂ်ႇႁႃလူင်ယဝ်ႉ မၼ်းၼၢင်းၵေႃႈလႆႈတွင်ႉၸဵပ်း လႆႈလဵင်ႉလုၵ်ႈတီႈၼၼ်ႈ။ ၽိူဝ်ႇၽူဝ်ႁၼ်ၽူၼ်တူၵ်းႁႅင်း ၸင်ႇၼႅတ်ႈၵႂႃႇႁႃတီႈႁႄႉ တေတႅပ်းၵိင်ႇမႆႉ မႃးႁႄႉၽူၼ်ပၼ်မေး။ ၵူၺ်းမိူဝ်ႈၽူဝ်တိုၵ်ႉတေၽၼ်းမႆႉၵိင်ႇမႆႉယူႇၼၼ်ႉ မီးငူးၵွင်ႉတူဝ်ယႂ်ႇမႃးသၵ်းသႂ်ႇၵေႃႉပဵၼ်ၽူဝ် လႆႈတၢႆၵမ်းသိုဝ်ႈ။ ၼၢင်းပတႃႇၸႃႇရႃႇ လဵင်ႉလုၵ်ႈၵၢင်ၽူၼ်လူမ်း ၼင်ႈၵွတ်ႇလုၵ်ႈတင်းသွင် လႆႈၶၢမ်ႇၵတ်းတင်းၶိုၼ်း ပႂ်ႉၽူဝ် ၽူဝ်ဢၼ်ဢမ်ႇမီးဝၼ်းတေပွၵ်ႈမႃးၶိုၼ်းထႅင်ႈယဝ်ႉ။ ထိုင်ၼႂ်ၸဝ်ႉ ၼၢင်းႁွပ်ႇဢဝ်လုၵ်ႈဢွၼ်ႇလႅင် ယိပ်းမိုဝ်းလုၵ်ႈၵေႃႉယႂ်ႇ ပႆၸွမ်းႁႃၽူဝ် ထိုင်တီႈလႆႈၵႂႃႇႁၼ်တူဝ်တၢႆၵေႃႉပဵၼ်ၽူဝ် ၼွၼ်းတၢႆႁိမ်းလုၼ်ပုၵ်ႇ။ ၼၢင်းႁွင်ႉႁႆႈၸမ်ၶၢတ်ႇၸႂ် ၼႄးပဵၼ်ယွၼ်ႉတူဝ်ၵဝ်ႇဝႃႈပဵၼ်ငဝ်ႈႁၢၵ်ႈ ႁဵတ်းႁႂ်ႈၽူဝ်လႆႈတၢႆ။ ၵူၺ်းၼၢင်းတေလႆႈသိုပ်ႇၵႂႃႇတၢင်းၼႃႈ ယွၼ်ႉလုၵ်ႈထႅင်ႈသွင်ၵေႃႉ။ ၼၢင်းတႅတ်ႈတႅတ်ႈသဵၼ်ႈၸႂ် သိုပ်ႇဢွၵ်ႇၶၢဝ်းတၢင်းၵႂႃႇႁႃပေႃႈမႄႈတီႈမိူင်းသႃႇဝတ်ႉထိ။ ပွတ်းတၢင်းမီးမႄႈၼမ်ႉယႂ်ႇလႆလူင်း မိူဝ်ႈၼၼ်ႉၼမ်ႉပႃႇလႆလႆလူင်းမႃးၸႅဝ်ႈတႄႉတႄႉ။ မၼ်းၼၢင်းတေၶၢမ်ႈၽွမ်ႉၵၼ်သၢမ်ၵေႃႉဢမ်ႇလႆႈ လႄႈ မၼ်းၼၢင်းလႆႈမွၵ်ႇႁႂ်ႈလုၵ်ႈၵေႃႉယႂ်ႇပႂ်ႉတီႈၾင်ႇယဝ်ႉ မၼ်းၼၢင်းဢုမ်ႈဢဝ်လုၵ်ႈၵေႃႉလဵၵ်ႉလႆႈၶၢမ်ႈဢွၼ်တၢင်း။ ပေႃးၶၢမ်ႈၵႂႃႇထိုင်ထႅင်ႈၽင်ႇၼိုင်ႈ မၼ်းၼၢင်းဢွၼ်ဢဝ်လုၵ်ႈဢွၼ်ႇလႅင်ဝၢင်းဝႆႉတီႈငဝ်ႈမႆႉယဝ်ႉ ပႆလူင်းမႃးႁပ်ႉလုၵ်ႈၵေႃႉယႂ်ႇ။ မိူဝ်ႈၼၼ်ႉ မႃးထိုင်ၵၢင်မႄႈၼမ်ႉယဝ်ႉ မီးၼူၵ်ႉႁုင်ႉတူဝ်ယႂ်ႇမိၼ်လူင်းမႃး ယွၼ်ႉဝူၼ်ႉဝႃႈ လုၵ်ႈဢွၼ်ႇလႅင်ၼၼ်ႉပဵၼ်ၵွၼ်ႈလိူတ်ႈ။ မိူဝ်ႈမၼ်းၼၢင်းႁၼ်မိူၼ်ၼၼ်ၵေႃႈ တူၵ်းၸႂ်လႄႈ ႁွင်ႉသႅၼ်ႇတူပ်းမိုဝ်း လိုပ်ႈၼူၵ်ႉႁုင်ႉတီႈၵၢင်မႄႈၼမ်ႉ။ ၵူၺ်းလုၵ်ႈၵေႃႉယႂ်ႇဢၼ်ယူႇထႅင်ႈၾင်ႇၼိုင်ႈ ႁၼ်မႄႈတူပ်းမိုဝ်းၵေႃႈ ဝူၼ်ႉဝႃႈ မႄႈႁွင်ႉႁႂ်ႈၶဝ်ၵႂႃႇႁႃဝႃႈၼႆ။ လုၵ်ႈဢွၼ်ႇယင်းပႆႇမေႃလုၺ်းၼမ်ႉ လူၺ်ႈႁႅင်းၼမ်ႉဢၼ်ၸႅဝ်ႈၵေႃႈ ပတ်ႉႁၢႆၵႂႃႇတေႃႇၼႃႈတေႃႇတႃယဝ်ႉ။ တီႈၾင်ႇ ၼူၵ်ႉႁုင်ႉၵေႃႈ ၵၢပ်ႈဢဝ်လုၵ်ႈဢွၼ်ႇလႅင်ၵႂႃႇယဝ်ႉ။ ၽူဝ်ၵေႃႈတၢႆ လုၵ်ႈၵေႃႉထီႉၼိုင်ႈၵေႃႈ ၸူမ်ၼမ်ႉတၢႆ ထႅင်ႈၵေႃႉၼိုင်ႈ ထုၵ်ႇၼူၵ်ႉႁုင်ႉၵၢပ်ႈၵႂႃႇၵိၼ်။ ၼၢင်းလႆႈႁွင်ႉႁႆႈ ပဵၼ်မိူၼ်သၢႆလိူတ်ႈ ၶိုၼ်းပႆမိူဝ်း ဢမ်ႇမီးသတိ ၵႂႃႇတီႈမိူင်းသႃႇဝတ်ႉထိ မုင်ႈမွင်းပိုင်ႈဢိင်ပေႃႈမႄႈ ပဵၼ်တီႈလိုၼ်းသုတ်း။ မိူဝ်ႈတေၶဝ်ႈမိူင်း ၼၢင်းထူပ်းၵူၼ်းပႆတၢင်း ၵူၼ်းၸၢႆးၸွမ်းတၢင်း ၸင်ႇၼႅတ်ႈၶဝ်ႈၵႂႃႇထၢမ်ၶၢဝ်ႇၵူၼ်းၼႂ်းႁိူၼ်း။ ယဝ်ႉၸၢႆးၵေႃႉၼၼ်ႉ ယၵ်ႉတူၺ်းၼႃႈၼၢင်းယဝ်ႉ မွၵ်ႇဝႃႈ ၽူၼ်လူမ်းလူင် မိူဝ်ႈၶမ်ႈဝႃး ႁဵတ်းႁႂ်ႈႁိူၼ်းလူႉလႅဝ်ယွၼ်ႉလူမ်း ပေႃႈမႄႈပီႈၸၢႆး လႆႈတၢႆတီႈၼၼ်ႈတင်းမူတ်း။ ၶဝ်ယင်းၸီႉမိုဝ်းၵႂႃႇတီႈၵွင်ၾႆးၵႆၵႆ ယဝ်ႉမွၵ်ႇဝႃႈ ၼၼ်ႉယဝ်ႉ တူဝ်တၢႆဢၼ်ၶဝ်တိုၵ်ႉတေၽဝ် ပဵၼ်ၵူၼ်းၼႂ်းႁိူၼ်းၸဝ်ႈ။ ထွမ်ႇယဝ်ႉ သၢႆလိူတ်ႈဢွၵ်းဢေႃၼၢင်း ၶၢတ်ႇၵမ်းသိုဝ်ႈ လႄႈ သိူဝ်ႈၶူဝ်းဢၼ်ၼၢင်းသႂ်ႇယူႇၵေႃႈ လူတ်းလူဝ်းၶၢတ်ႇထိုင်တီႈမီးတူဝ်ပဝ်ႇ။ ပတႃႇၸရႃႇ လႆႈယဵၼ်းပဵၼ်ၵူၼ်းယွင်ႇတဵမ်တူဝ် လႅၼ်ႈႁွင်ႉႁႂ်ႈတူဝ်ပဝ်ႇၵႂႃႇၸွမ်းတၢင်း။ ၸၢႆးၵူၼ်းဝၢၼ်ႈႁၼ်ၵေႃႈ ဢဝ်ယုၵ်းယၢၵ်ႈၽႃႈသႂ်ႇသိုင်းသႂ်ႇ လႄႈ လမ်းႁိုပ်ႈႁေႃႈမၼ်းၼၢင်း မိူၼ်ပဵၼ်မႃတူဝ်ၼိုင်ႈၵူၺ်း။ ၼၢင်းလႅၼ်ႈၵႂႃႇတိၵ်းတိၵ်း ဝၼ်းၼိုင်ႈ မၼ်းၼၢင်းလႆႈပႆၵႂႃႇႁွတ်ႈထိုင်တီႈၵျွင်းၸေႇတဝၼ်ႇ မိူဝ်ႈၽြႃးပဵၼ်ၸဝ်ႈတိုၵ်ႉႁေႃးတြႃးယူႇ။ ၵူၼ်းတင်းၼမ်ႁၼ် တေလိုပ်ႈႁေႃႈမၼ်းၼၢင်းဢွၵ်ႇ ၵူၺ်းၽြႃးပဵၼ်ၸဝ်ႈႁၢမ်ႈဝႆႉသေ လၢတ်ႈဝႃႈ ၼွင်ႉယိင်း ႁႂ်ႈမီးသတိၶိုၼ်းလႄႈ။ ယွၼ်ႉလူၺ်ႈၵုင်ႇမုၼ်မႅတ်ႉတႃႇၽြႃးပဵၼ်ၸဝ်ႈ မၼ်းၼၢင်းၸင်ႇလႆႈသတိၶိုၼ်းမႃးလႄႈ ႁူႉတူဝ်ဝႃႈဢမ်ႇသႂ်ႇၶူဝ်းသေ မၼ်းၼၢင်းဢၢႆတႄႉတႄႉ။ မီးၵူၼ်းၸၢႆးၵေႃႉၼိုင်ႈ ဢဝ်ၽႃႈဝိုတ်ႉပၼ်မၼ်းၼၢင်းၼုင်ႈယဝ်ႉ မၼ်းၼၢင်းၼႅတ်ႈႁွပ်ႇဝႆႈၽြႃးပဵၼ်ၸဝ်ႈ ၶႆႈၼႄလွင်ႈဢၼ်မၼ်းၼၢင်းလႆႈထူပ်းၽူဝ်တၢႆလုၵ်ႈတၢႆၼႂ်းဝၼ်းလဵဝ်ၵၼ်။ ၽြႃးပဵၼ်ၸဝ်ႈႁေႃးတြႃးပၼ်ဝႃႈ ၼမ်ႉတႃဢၼ်လႆႈလႆၸွမ်းတၢင်းသုမ်းၵူၼ်းႁၵ်ႉၼႂ်းသမ်ႇသရႃႇၼႆႉ ၼမ်လိူဝ်ၼမ်ႉသမုတ်ႉတရႃႇ တြႃးလူင်ပူၼ်ႉၵႂႃႇယဝ်ႉ။ ပေႃးမၼ်းၼၢင်းလႆႈထွမ်ႇငိၼ်းတြႃးယဝ်ႉ မၼ်းၼၢင်းၸင်ႇလႆႈပဵၼ်သေႃးတႃႇပၢၼ်ႇၵႂႃႇယဝ်ႉ။ လႄႈဝၼ်းတေႃႇမႃး မၼ်းၼၢင်းၸင်ႇလႆႈမႃးယွၼ်းၶၢမ်ႇပဵၼ်ရႁၢၼ်းၼၢင်းယိင်းၽိၵ်ႉၶုၼီႇ။ ဝၼ်းၼိုင်ႈ မၼ်းၼၢင်းတၵ်းၼမ်ႉလၢင်ႉတိၼ် တွင်ႈၵွၵ်းဢွၼ်တၢင်းသုတ်း ၼမ်ႉၸိုမ်းလူင်းလိၼ်ဢိတ်းဢွၼ်ႇၼိုင်ႈၵူၺ်း။ တွင်ႈၼမ်ႉၵွၵ်းပွၵ်ႈၵမ်းသွင် လႆႈလႆလူင်းၵႂႃႇယဝ်ႉ ၸိုမ်းလူင်းလိၼ် ဢမ်ႇပေႃးၵႆ။ တွင်ႈၼမ်ႉပွၵ်ႈၵမ်းသၢမ် ၼမ်ႉလႆႈလႆၵႂႃႇၵႆတီႈသုတ်းယဝ်ႉၵေႃႈ ႁၢႆၵႂႃႇ။ ၼၢင်းတူၺ်းၼမ်ႉယဝ်ႉၵေႃႈ ၶဝ်ႈၸႂ်ဝႃႈ သၢႆၸႂ်ၵူၼ်းႁဝ်းၼႆႉ ဢမ်ႇမၼ်ႈၵႅၼ်ႇ။ မၢင်ၵေႃႉလႆႈတၢႆမိူဝ်ႈလဵၵ်ႉ မၢင်ၵေႃႉတၢႆမိူဝ်ႈပၢၼ်ၵူၼ်းၼုမ်ႇ မၢင်ၵေႃႉတၢႆမိူဝ်ႈထဝ်ႈ ဝႃႈၼႆယဝ်ႉ။ လိုၼ်းသုတ်း မၼ်းၼၢင်းလႆႈပူၼ်ႉလွင်ႈလပ်းသိင်ႇ လႄႈ ၸႂ်ၶွင်ၼၢင်းလႆႈလွတ်ႈလႅဝ်း။ ၽြႃးပဵၼ်ၸဝ်ႈလႆႈႁူႉႁၼ်ၸႂ်မၼ်းၼၢင်း ၸင်ႇပွင်ႇသၢႆလႅင်းမႃးႁေႃးတြႃးပၼ်ထႅင်ႈ။ တေႃႇမၼ်းၼၢင်း ပတႃႇၸရႃႇ လႆႈယဵၼ်းပဵၼ်ၸဝ်ႈရႁၢၼ်းတႃႇၵႂႃႇယဝ်ႉ။ ယွၼ်ႉပိူဝ်ႈမၼ်းၼၢင်းၵေႃႈ ပဵၼ်ၵူၼ်းဢၼ်မီးတၢင်းႁူႉတၢင်းႁၼ် လႄႈ လွင်ႈပူၼ်ႉပၼ်ႁႃၸႂ် ပုၵ်းသွၼ်ၼၢင်းယိင်းတင်းၼမ် ႁႂ်ႈပူၼ်ႉတုၵ်ႉၶလႆႈ။ ၽြႃးပဵၼ်ၸဝ်ႈၸင်ႇပၼ်ၸုမ်ႈၵႅဝ်ႈ ၵူၼ်းမီးပိင်ႇၺႃႇဝိၼႄးပၵ်းပိူင် လိူဝ်ပိူၼ်ႈၼႂ်းမုၵ်ႉၸုမ်းရႁၢၼ်းၼၢင်းယိင်းယူႇယဝ်ႉ။ ဢေႃႈၶႃႈ လိုၼ်းသုတ်းမႃး ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉပၼ် ၶျွင်ႈထူဝ်းၶႃႈသေၵမ်း။ မႂ်ႇသုင်ၶႃႈ။